ဝၢၼ်ႈၽႃလၢႆး ၽိတ်ႈမွၵ်ႇၸဝ်ႈတႃႇၼ ၵမ်ႉထႅမ်လုၵ်ႈႁဵၼ်းဢွၼ်ႇၶဝ်။ ႁူင်းႁဵၼ်းပရႁိတ ဢဵၼ်ႁႅင်းမႂ်ႇ ဝၢၼ်ႈၽႃလၢႆး ဢၼ်မီးၼႂ်းဢိူင်ႇမိူင်းပဵင်း ၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီး မီးတၢင်းယၢပ်ႇၽိုတ်ႇ လွင်ႈၵိၼ်လွင်ႈယႅမ်ႉ တႃႇလုၵ်ႈႁဵၼ်းမွၵ်ႈ 200 ပၢႆလႄႈ ယွၼ်ႉၽိတ်ႈမွၵ်ႇထိုင်ၸဝ်ႈတႃႇၼ ၽူႈမီးၸႂ်မဵတ်ႉတႃႇ ဢၼ်ၶႂ်ႈၵမ်ႉထႅမ်ပၢႆးပိင်ႇၺႃႇသႅၼ်းႁုၼ်ႈမႂ်ႇၶဝ် မႃးလူႇတၢၼ်းၵမ်ႉထႅမ်ပၼ်။ ၸဝ်ႈၸၢင်း ၶၼ်ႇတီႇၸႃႇရ ၽူႈၸတ်းၵၢၼ်ႁူင်းႁဵၼ်းပရႁိတ ဝၢၼ်ႈၽႃလၢႆး လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ႁူင်းႁဵၼ်းပရႁိတ လႆႈပိုတ်ႇၽုၺ်ႇမႃး ပုၼ်ႈတႃႇတေၸွႆႈထႅမ်ပၢႆးပိင်ႇၺႃႇ လုၵ်ႈဢွၼ်ႇဝၢၼ်ႈၼွၵ်ႈၼႃးပၢင်ႇ ဢၼ်ယူႇႁၢင်ႇယၢၼ်ၵႆ ၼႂ်းၶူးၼႂ်းဝဵင်း ဢိူင်ႇမိူင်းပဵင်းၼၼ်ႉ ႁူမ်ႈဝႃႈ ၶဝ်ႈပႃးၼႂ်းၸႄႈတွၼ်ႈတူၼ်ႈတီး ဢၼ်ပဵၼ်ဝဵင်းငဝ်ႈၸိုင်ႈလူင်မိူင်းတႆးသေတႃႉၵေႃႈ တီႈယူႇၶဝ်ၼၼ်ႉ ႁၢမ်ႈၶႂ်ႈမီးၼႂ်းၸွၵ်းလႄႈ ဢမ်ႇမီးလွင်ႈၶိုတ်းယႂ်ႇ။ ၼႂ်းဢိူင်ႇၶဝ် မီးဝၢၼ်ႈသီႇဝၢၼ်ႈ ၵူၺ်းၵႃႈ ဢမ်ႇမီးၵူၼ်းဢွင်ႇပူၼ်ႉၸၼ်ႉ 10 သေၵေႃႉ။ ယွၼ်ႉဝႃႈ ပေႃႈမႄႈပဵၼ်ၵူၼ်းႁဵတ်းႁႆႈႁဵတ်းသူၼ် ဢမ်ႇပွင်ပဵၼ် သူင်ႇလုၵ်ႈႁဵၼ်းၸၼ်ႉသုင် ၵမ်ႈၼမ် ပေႃးထိုင်ၸၼ်ႉ 4 ယဝ်ႉၵေႃႈ ဢဝ်ဢွၵ်ႇႁူင်းႁဵၼ်းသေ တေလႆႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆယဝ်ႉ။ ၵွပ်ႈၼႆ ၼင်ႇႁိုဝ်ၵူၼ်းၼုမ်ႇၼႂ်းဢိူင်ႇမိူင်းပဵင်း ပေႃးတေလႆႈႁဵၼ်းလိၵ်ႈႁဵၼ်းလၢႆး ၸၼ်ႉသုင်မိူၼ်ပိူၼ်ႈၼၼ်ႉ သင်ႇၶႃႇၸဝ်ႈႁဝ်းၶဝ် ၸင်ႇဢုပ်ႇၵုမ်ၵၼ်သေ ၵေႃႇတင်ႈႁူင်းႁဵၼ်းပရႁိတ လင်ၼႆႉမႃးၼႆယဝ်ႉ။ တၢင်းၸုင်ႇပဵင်း ၼၢင်းမိူင်းပဵင်း ၽႃလၢႆးၼႆႉ တေပဵၼ်ဝၢၼ်ႈထိူၼ်ႇ ယဝ်ႉၵေႃႈ ဝၢၼ်ႈၸမ်တၢင်းလူတ်ႉတၢင်းၵႃး ယဝ်ႉၵေႃႈ ဢၼ်ပဵၼ်တၵႃႇသတ်ႉထႃး ယူႇႁိမ်းၵိၼ်ၸမ်ၸိူဝ်းၼႆႉသမ်ႉ ၵေႃႈမၼ်းတေပဵၼ်ၵူၼ်းႁဵတ်းႁႆႈသူၼ်ၼႃး ၵမ်ႈၼမ်ၼမ်ၼႆႉ တႃႇတေမီးငိုၼ်းမီးတွင်းၼႆႉၵေႃႈ တႃႇႁင်းၶဝ်ပေႃးယၢပ်ႇယၢပ်ႇၼႆႉ တႃႇတေၵမ်ႉထႅမ်ၵၼ်ၼႆႉၵေႃႈ လူဝ်ႇတၢင်းၸွႆႈထႅမ်ၼမ်တႄႉတႄႉ။ 1 ဝၼ်းၼႆႉ ၸဝ်ႈၶဝ်မူတ်း 1 ဝၼ်းၼႆႉ ၶဝ်ႈသၢမ်သွင်ထူင်ၼႃႇ၊ 1 လိူၼ် ၸဝ်ႈၶဝ်မူတ်း 60 ထူင်ၼႃႇ။ ၼႂ်းၼၼ်ႉၼႆႉဝႃႈ ၸဝ်ႈတႃႇၼ တီႈၸမ်တီႈၵႆ သင်ၸိူဝ်ႉဝႃႈ ပွင်ပဵၼ်လႆႈ ၵေႃႈယွၼ်းၽိတ်ႈမွၵ်ႇ ႁႂ်ႈမႃး ႁႂ်ႈလႆႈမႃးတၢၼ်း ႁႂ်ႈလႆႈမႃးၵမ်ႉထႅမ်ၼႆၼႃႇ။ ဢၼ်ၼၼ်ႉတႄႉ တေလူဝ်ႇယူႇ။ ၵူႈဝၼ်းၼႆႉ ဢၼ်ပဵၼ်ၼႆႉ ၶဝ်ႈသၢၼ်ၼႆႉတႄႉ ၽိတ်ႈမွၵ်ႇပႃး တၵႃႇသတ်ႉထႃး ပေႃႈမႄႈတီႈ ပေႃႈမႄႈတီႈၵႆ သင်ၸိူဝ်ႉဝႃႈ မီးတိုဝ်ႉတၢင်းၼႆ ၶႂ်ႈလႆႈမႃးႁွတ်ႈမႃးထိုင်ၼႆၵေႃႈ ႁႂ်ႈမႃးၸွႆႈထႅမ် ၸူမ်းၶွပ်ႈၸႂ်။ မၼ်းၸဝ်ႈသိုပ်ႇလၢတ်ႈၼႄထႅင်ႈဝႃႈ ႁူင်းႁဵၼ်းၼႆႉ လႆႈတင်ႈတႄႇပိုတ်ႇၽုၺ်ႇမႃး မိူဝ်ႈပီ 2017 ၼႆႉသေ မိူဝ်ႈတႄႇမၼ်း လုၵ်ႈဢွၼ်ႇမီးမွၵ်ႈ 30 ပၢႆ 40 ၵူၺ်းလႄႈ ဢမ်ႇမီးတၢင်းယၢပ်ႇၽိုတ်ႇ လွင်ႈၵိၼ်လွင်ႈယႅမ်ႉသင်။ ၼင်ႇႁိုဝ်ပေႃႈမႄႈလုၵ်ႈဢွၼ်ႇၶဝ် ပေႃးတေလႆႈသၢၵ်ႈသႃႇလူမ်ၸႂ်ၵႃႈႁဵၼ်းလုၵ်ႈၼၼ်ႉၵေႃႈ တႃႇယေႈပီၼႆႉ တေလႆႈပၼ်ၵႃႈၸႂ်ႉၸၢႆႇ ၼိုင်ႈၵေႃႉလႂ် 100,000 ပျႃးလႄႈ ၶဝ်ႈသၢၼ်သွင်ပုင်းၵူၺ်း။ တၢင်းႁူင်းႁဵၼ်း ဢဝ်ပုၼ်ႈၽွၼ်း တီႈယူႇတီႈၵိၼ်လႄႈ ၵႃႈႁဵၼ်းလိၵ်ႈလၢႆးတင်းသဵင်ႈ။ ထိုင်မႃးပီ 2019 ၼႆႉၼႆ ၸၼ်ႉလိၵ်ႈလုၵ်ႈဢွၼ်ႇၵေႃႈသုင်မႃး၊ လုၵ်ႈဢွၼ်ႇတၢင်ႇဝၢၼ်ႈတၢင်ႇဝဵင်း မိူၼ်ၼင်ႇ ၵေးသီး၊ မိူင်းၵိုင်၊ သီႇပေႃႉ ၸိူဝ်းၼႆႉၵေႃႈ မႃးယူႇၸွမ်းသေ ၸၼ်ႉႁဵၼ်းၵေႃႈ မီးၸၼ်ႉငဝ်ႈတေႃႇထိုင်ၸၼ်ႉ 10 လႄႈ ယၢမ်းလဵဝ် မီးလုၵ်ႈႁဵၼ်းတင်းသဵင်ႈ 247 ၵေႃႉ၊ ဢႃႇယုၶဝ် မီးၼႂ်းၵႄႈ 6 ၶူပ်ႇထိုင် 16 ၶူပ်ႇ။ ယွၼ်ႉလုၵ်ႈႁဵၼ်းၼမ်တွၼ်းမႃးၸိူင်ႉၼႆလႄႈ မီးလွင်ႈၵပ်ႉၵိၼ်း တႃႇတေလဵင်ႉလူၵၼ် ၶဝ်ႈသၢၼ်သဵင်ႈဝၼ်းသွင်ထူင် ပေႃးၸမ်တေသဵင်ႈ လႆႈၵႂႃႇယွၼ်းတၢင်းလူႇၶိုၼ်း တီႈတၢင်ႇဝတ်ႉတၢင်ႇဝႃး။ ယွၼ်ႉၼႆ ၼင်ႇႁိုဝ်တေလႆႈပဵၼ်တႃႇၼတၢင်းလူႇပၢႆးပိင်ႇၺႃႇလႄႈ ပူၵ်းပွင်ပၼ်သႅၼ်းႁုၼ်ႈမႂ်ႇၼၼ်ႉ ၶႂ်ႈယွၼ်းၽိတ်ႈမွၵ်ႇထိုင် ၽူႈမီးၸႂ်သတ်ႉထႃး ၸဝ်ႈတႃႇၼႁဝ်းၶဝ် ဢွၼ်ၵၼ်မႃးၸွႆႈမႃးၵမ်ႉပၼ်သေၵမ်းၼႆယဝ်ႉ။ ပီႈၼွင်ႉႁဝ်းၶဝ် မႃးသူႇၸႂ်တူၺ်းထိုင် လုၵ်ႈဢွၼ်ႇၶဝ်သေ မႃးလူႇတီႈႁူင်းႁဵၼ်းၵမ်းသိုဝ်ႈၵေႃႈလႆႈ။ ဢမ်ႇၼၼ် ၵပ်းသိုပ်ႇမႃးလႆႈတီႈ ၸဝ်ႈၸၢင်းၶၼ်ႇထီႇၸႃႇရ မၢႆၾူၼ်း 09251216720 ၼႆၵေႃႈလႆႈယူႇၼႆၶႃႈဢေႃႈ။ ၶႃႈႁဝ်း ယိင်းလိူၼ်လႅင်းလႅင်း ဢၢၼ်ႇၶၢဝ်ႇၶႃႈ။ မႂ်ႇသုင်ၶႃႈ။